ศูนย์กระจายเสียงแห่งประเทศไทย จังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยสำนักประชาสัมพันธ์เขต 3 กรมประชาสัมพันธ์ บางคนเมื่ออยู่หลังพวงมาลัย ก็กลายเป็นเสียงนักซิ่งทันที ขับรถต้องเหยียบให้มิด ต้องเร็วกว่าใคร แต่ยิ่งขับเร็ว อุบัติเหตุก็เกิดขึ้นได้เร็ว เพียงเสี้ยววินาที การขับรถเร็วเกินกว่ากฎหมายกำหนด ก่อให้เกิดอุบัติเหตุทางท้องถนน มีผู้บาดเจ็บและเสียชีวิตเป็นอันดับต้นๆ ในแต่ละปี เพื่อความปลอดภัยของตัวคุณเอง และผู้ที่ใช้รถใช้ถนนร่วมกับคุณ ขับช้าๆ แต่ถึงที่หมายชัวร์กันเถอะครับ รู้รับ ปรับตัว ฟื้นเร็วทั่วอย่างยั่งยืน ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ช่วงที่พายุเข้าเนี่ย เจอทั้งฝนฟ้าคะนอง ลมแรง ฟ้าผ่า บางทีก็มีลูกเห็บด้วยอะ มันน่ากลัวและอันตรายมากเลยนะ ถ้าไม่อยากเสี่ยงโดนฟ้าผ่า ก็ระวังอย่าไปอยู่บริเวณดาดฟ้า ระเบียง หรือว่าที่โล่งแจ้ง เช่นสระน้ำ สนามกอล์ฟ ทุ่งนา แม้กระทั่งการใส่เครื่องประดับหรืออะไรที่เป็นสื่อนำไฟฟ้า เช่นเงิน ทอง นาค ทองแดง แต่ถ้าเป็นเครื่องใช้ไฟฟ้าก็ให้ถอดปลั๊กออก โทรศัพท์มือถือก็ต้องปิดไว้ เพราะแบตเตอรี่มีส่วนผสมของโลหะก็เสี่ยงเหมือนกัน ระวังอย่าไปอยู่ใกล้ต้นไม้ ป้ายโฆษณา หรือเสาไฟฟ้า เดี๋ยวจะโดนล้มทับเอา หรือถ้าอยู่ในบ้าน ต้องปิดประตูหน้าต่างให้มิดชิด ป้องกันแรงลมพัดสิ่งของเข้ามาในบ้าน อันตราย เสียหายหนักเข้าไปอีก รู้รับ ปรับตัว ฟื้นเร็วทั่ว อย่างยั่งยืน ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ပေႃးထိူၼ်ႇၶိူဝ်းလူႉႁၢမ်း သၢႆၼမ်ႉၵေႃႈတေႁႅင်ႈ ၾိင်ႈၾႃႉရႃႇသီႇၵေႃႈတေဢမ်ႇမႅၼ်ႈမၢၼ်ႇ ၸိူဝ်ႉတူဝ်သတ်းထိူၼ်ႇၶဝ်ၵေႃႈတေလူႉဝၢႆးႁၢႆလၢႆ လွင်ႈယူႇလွင်ႈၵိၼ် ၶိူဝ်းၵူၼ်းမၼုသႃႉႁဝ်းၵေႃႈ တၵ်းတေတုၵ်ႉၶႃႉယၢပ်ႇၽိုတ်ႇယူႇဢမ်ႇႁၢင်ႉၶႃႈ။ ၵွပ်ႈၼႆ ယႃႇပေယႃႉထိူၼ်ႇၶိူဝ်း ယႃႇပေတႅပ်းတူၼ်ႈမႆႉလူၼ်ႉလိူဝ် ႁႂ်ႈမေႃႁၵ်ႉထိူၼ်ႇၶိူဝ်း ႁႂ်ႈမေႃၽွမ်ႉၵၼ်ၽုၵ်ႇပၼ်ၶိုၼ်းတူၼ်ႈမႆႉၶႃႈ။ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်း ႁတ်းဢိၼ်ႇၶဝ်ၵူၺ်း ၸင်ႇၸၢင်ႈၶိုၼ်းပူတ်းလူၵ်ႈ။ ယႃႇလိုမ်းၶႃႈၼႃႈ၊ ယႃႇလိုမ်းၶိုၼ်းလူၵ်ႈၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. သင်ၵေႃႈ ႁဝ်းပဵၼ်တႆး၊ လၢတ်ႈၵႂၢမ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး။ ယူႇၵႂႃႇယူႇၶွင်ဢဝ် ပိူၼ်ႈဢိုၼ်ပႅတ်ႈတႆး ၸႂ်ႉၶိူဝ်းတႆး ယူႇၵႂႃႇယူႇၶွင် တေတၢႆႁၢႆၸွမ်းတီႈလႂ်တီႈၼၼ်ႉၵႂႃႇ။ ပေႃးတႆးႁဝ်းတေၵုမ်ႇယူႇမိူၼ်ၼႆ ၶိူဝ်းတႆးမိူင်းတႆး တေတၢႆတေႁၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ၼုင်ႈၶူဝ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း၊ လၢတ်ႈၵႂၢမ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း။ တႃႇယႂ်ႇမႂ်ႇသုင်ၸိုဝ်ႈ တႆးတေလႆႈမီး ၸႂ်ႉၶိူဝ်းတႆး တႃႇယႂ်ႇမႂ်ႇသုင် ႁႂ်ႈပိူၼ်ႈဝႃႈတႆး ၶိုဝ်းမိူၼ်ဢွၼ်တၢင်းလႃႈ။ ဢဵၼ်ဢၼ်ၼႂ်းၸႂ်ယူႇၵႂႃႇတႃႇသေႇ ၶိူဝ်းတႆးမိူင်းတႆး ႁိုဝ်ပၼ်ႁၢႆလၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ၼုင်ႈၶူဝ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး၊ လၢတ်ႈၵႂၢမ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး။ ယူႇၵႂႃႇယူႇၶွင်ဢဝ် ပိူၼ်ႈဢိုၼ်ပႅတ်ႈတႆး ၸႂ်ႉၶိူဝ်းတႆး ယူႇၵႂႃႇယူႇၶွင် တေတၢႆႁၢႆၸွမ်းတီႈလႂ်တီႈၼၼ်ႉၵႂႃႇ။ ပေႃးတႆးႁဝ်းတေၵုမ်ႇယူႇမိူၼ်ၼႆ ၶိူဝ်းတႆးမိူင်းတႆး တေတၢႆတေႁၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ၼုင်ႈၶူဝ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း၊ လၢတ်ႈၵႂၢမ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း။ တႃႇယႂ်ႇမႂ်ႇသုင်ၸိုဝ်ႈ တႆးတေလႆႈမီး ၸႂ်ႉၶိူဝ်းတႆး တႃႇယႂ်ႇမႂ်ႇသုင် ႁႂ်ႈပိူၼ်ႈဝႃႈတႆး ၶိုဝ်းမိူၼ်ဢွၼ်တၢင်းလႃႈ။ ဢဵၼ်ဢၼ်ၼႂ်းၸႂ်ယူႇၵႂႃႇတႃႇသေႇ ၶိူဝ်းတႆးမိူင်းတႆး ႁိုဝ်ပၼ်ႁၢႆလၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ မိူဝ်ႈၼႆႉႁဝ်းၶႃႈ ထူပ်းၵၼ်ထိုင်မႃးၼႂ်းဝၼ်းပုတ်ႉထီႉ 25 လိူၼ် 9 ပီၶရိတ်ႉ 2024 ပီပုတ်ႉထ 2567 ပီတႆး 2118 ပီၵေႃးၸႃႇ 1386 ၶု ယူႇၸွမ်းၶႃႈႁဝ်း မေႃၶၢဝ်ၼူၼ်းၶႃႈဢေႃႈ။ မိူဝ်ႈၼႆႉထိုင်မႃးလိူၼ် 10 လွင်ႈ 8 ၶမ်ႈ ထိုင်မႃးၸွမ်းၵၼ်ၸိူင်ႉၼင်ႇၼႆသေ ယူႇပဵၼ်ဢူၺ်းၵေႃႉဢူၺ်းသေ ၸွမ်းၶႃႈႁဝ်း မေႃၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃလဝိၼ်း။ ပီႈၼွင်ႉၶဝ် ႁပ်ႉထွမ်ႇလႆႈတၢင်းၾႅၼ်းၽဵတ်ႉ ၾဵတ်ႉသ်ပုၵ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ထွမ်ႇလႆႈတၢင်းဢႅပ်ႉပလီႇၶေးသျိၼ်း တိၵ်ႉတွၵ်ႉ ထွမ်ႇလႆႈတၢင်းရေႇတီႇယူဝ်ႇ ဝိထယုဢွမ်လူမ်း AM 1476 ၵီႇလူဝ်ႇႁၢတ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တေမီးလွင်ႈ တေမိူဝ်ႈဝႃးမႃး မိူဝ်ႈသိုၼ်းမႃး ၾူၼ်တူၵ်းႁၢဝ်ႈႁႅင်းလၢႆလၢႆပိုၼ်ႉတီႈ ႁဵတ်းႁႂ်ႈၼမ်ႉဢိူဝ်ႇၼမ်ႉထူမ်ႈၼမ်ႉၼွင်း လၢႆလၢႆမူႇဝၢၼ်ႈ ဢၼ်ယူႇၸွမ်းတၢပ်ႈႁူၺ်ႈသၼ်လွႆသေဢမ်ႇၵႃး ၼမ်ႉၵေႃႈၶိုၼ်းလႆလူင်းမႃးသူႇၼႂ်းၼမ်ႉပိင်းၼႆႉ ႁဵတ်းႁႂ်ႈၵူၼ်းဢၼ်ယူႇၸွမ်းၽင်ႇၼမ်ႉပိင်း တၢင်းၵဵင်းမႂ်ႇၼႆႉ လႆႈႁပ်ႉလွင်ႈတၢင်းၼမ်ႉၼွင်းၼမ်ႉထူမ်ႈၵၼ် လၢႆလၢႆတီႈယဝ်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ လၢၼ်ႉၵဵင်းမႂ်ႇၶျႆးလီၼႃႇၶႃႈ၊ ၵဵင်းမႂ်ႇၶျႆးလီၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႆႈၶႃႈ ၼႂ်း ၾူၼ်ၵေႃႈတူၵ်း ၾႆးၵေႃႈမႆႈၼႆၶႃႈ။ တီႈၶၢႆၽႃႈမႆႈ မႆႈၼၼ်ႉၶႃႈၼေႃႈ၊ ဢၼ်ပိူၼ်ႈၶၢႆ ဢၼ်ၽႃႈသိူဝ်ႇၼၼ်ႉၶႃႈၼႆႉ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တေၶဝ်ႈၵႂႃႇတီႈသႅင်ႇ မႆႈၵႂႃႇထိုင်တီႈလၢၼ်ႉသႅင်ႇၶၢႆဢီႈယႃ လူႉသုမ်းเสียหายกว่า สี่ห้องแถว ၼၼ်ႉၶႃႈၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်ပႃးတင်းလူတ်ႉၵႃး 10 ၵၼ်းၶႃႈ ဢဝ်ၶဝ်ႈၵႂႃႇသိတ်းပႅတ်ႈၼမ်ႉ မွတ်ႇပႅတ်ႈၼမ်ႉ ၼင်ႇႁိုဝ်မၼ်းပေႃးတေဢမ်ႇလုၵ်ႉလၢမ်းၵႂႃႇထႅင်ႈတၢင်ႇတီႈ။ လီၶႃႈ ဢမ်ႇမီးၵူၼ်းမၢတ်ႇၸဵပ်းလႄႈ ဢမ်ႇမီးၵူၼ်းလူႉ ဢမ်ႇမီးၵူၼ်းသဵင်ႈဢသၢၵ်ႈသၢႆၸႂ်ၼၼ်ႉၶႃႈၼေႃႈ။ ၸွမ်းၸိူင်ႉၼင်ႇၼႆ မိူဝ်ႈၶၢဝ်းယၢမ်း 1 မူင်းၵၢင်ၼႂ် ဝၼ်းထီႉ 25 ၼႆႉ ၸဝ်ႈၼႃႈတီႈၽၢႆႇ 199 เทศบาลนครเชียงใหม่ ၶဝ်လႆႈႁပ်ႉၸႅင်ႈဝႃႈ တၢင်းလၢၼ်ႉၵဵင်းမႂ်ႇၶျႆးလီၼႆႉၶႃႈ တီႈယူႇတွၵ်ႇလဝ်ႇၸူဝ်ႉ ၸၢင်ႉမွႆႈ မိူင်းၵဵင်းမႂ်ႇၼၼ်ႉ လႆႈမီးၾႆးမႆႈၼႆႉၶႃႈ။ ပိူၼ်ႈၵေႃႈၸင်ႇၵႂႃႇလႆႈဢဝ်လူတ်ႉၵႃး ဢၼ်တေမွတ်ႇၾႆးၼၼ်ႉသေ ၵႂႃႇ 10 လမ်း ၵႂႃႇမွတ်ႇၼႆၶႃႈ။ ၵေႃႈတေမီးၼၢႆးဢၶၼီး บูรณุปกรณ์ၶႃႈ นายกเทศมนตรีนครเชียงใหม่ ၵေႃႈၵႂႃႇတူၺ်းတီႈၼႃႈၵၢၼ်တီႈၼၼ်ႈသေ ယဝ်ႉၵေႃႈမီးထႅင်ႈလၢႆလၢႆၾၢႆႇ တီႈၵိူတ်ႇႁဵတ်ႇၼၼ်ႉၼႆၶႃႈ ပဵၼ်လၢၼ်ႉၵဵင်းမႂ်ႇၶျႆးလီၼႆၶႃႈၼေႃႈ။ ၼႆႉၵေႃႈပဵၼ်သႅင်ႇၶၢႆၽလၢတ်ႉသတိၵ်ႉ ၽႃႈမႆၼႆၶႃႈ ၽႃႈႁူမ်ႇၶူဝ်းၼွၼ်း ၸဵမ်ၸိူဝ်းၼႆႉၶႃႈ။ ယဝ်ႉၵေႃႈတေလၢမ်းၵႂႃႇတီႈမၼီရတ်ႉၽေႇသတ်ႉၼႆၶႃႈ တီႈယူႇႁိမ်းၶၢင်ႈဝၼ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈမီးလွင်ႈလူႉသုမ်းၵႂႃႇ သီႇႁွင်ႈထႅဝ် ၸိူဝ်းၼႆႉၵေႃႈ လူႉသုမ်းမွၵ်ႈၵႃႈႁိုဝ် ၸဵမ်ၸိူဝ်းၼႆႉ ၸႂ်ႉၶၢဝ်းယၢမ်းမွၵ်ႈ 3 ၸူဝ်ႈမူင်း ၸင်ႇၾႆးၸင်ႇၵႆႈလႆႈမွတ်ႇၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၶႃႈ။ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ၽေးသၵၽေးၼႆႉ လီၵူဝ်ၼႅၼ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်တႄႉတႄႉဝႃႈဝႃႈၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇလိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ထႅင်ႈၼိုင်ႈႁူဝ်ၵွၼ်ႇၶႃႈ။ ၶႃႈ ပီႈၼွင်ႉၶဝ်ၶႃႈ ၼႆႉၵေႃႈပဵၼ်ၽဵင်းၵႂၢမ်းတီႈပီႈၼွင်ႉၶဝ်ယၢၼ်ၵၼ်ၶဝ်ႈမႃး ဢဝ်မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ်ၶႃႈ။ တေႃႈလဵဝ်ၼႆႉၼႆႉၵေႃႈ ပီႈၼွင်ႉၶဝ်ယင်းလူဝ်ႇလႆႈၾၢင်ႉၵၼ်ဝႆႉၶႃႈၼေႃႈ လၢႆလၢႆတီႈ ဢမ်ႇၵႃးတီႈတၢင်းၵဵင်းမႆႇၵူၺ်း လၢႆလၢႆပိုၼ်ႉတီႈၵေႃႈ တေမီးၼမ်ႉဢိူဝ်ႇၼမ်ႉထူမ်ႈၼမ်ႉၼွင်း မႃးၼမ် ပီႈၼွင်ႉၶဝ်ထုၵ်ႇလီလႆႈထွမ်ႇတူၺ်းၶၢဝ်ႇငၢဝ်းၵၼ် 24 ၸူဝ်ႈမူင်းယဝ်ႉၼႆၼၼ်ႉၶႃႈ။ ဢမ်ႇပဵၼ်လပ်းဢမ်ႇပဵၼ်ၼွၼ်းၶႃႈ တႃတေပဵၼ်မီၽႅၼ်ႇတႃႇယဝ်ႉၶႃႈ တေႃႈလဵဝ်ၼႆႉၼႆၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ထွမ်ႇတူၺ်းၶၢဝ်ႇငၢဝ်းၼႃႇၶႃႈ ၼမ်ႉတေၶိုၼ်ႈယဝ်ႉၶႃႈ ၵဵင်းမႆႇတေမီးပိုၼ်ႉတီႈတီႈလႂ်ၽွင်ႈ ၸဵမ်ၸိူဝ်းၼႆႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ယၢပ်ႇတႄႉတႄႉၼႆၶႃႈ သဵၼ်ႈတၢင်းၸိူဝ်းၼႆႉ လွင်ႈတၢင်းၸိူဝ်းၼႆႉၼႆၶႃႈၼေႃႈ ၼင်ႇႁိုဝ်ပေႃးတေ ႁႂ်ႈပေႃးၶဝ်ႈထိုင်ပေႃႈမႄႈပီႈၼွင်ႉၶဝ် ယဝ်ႉၵေႃႈပဵၼ်ၼႃႈတီႈၵၢၼ်ငၢၼ်းတီႈၶဝ်ႈထိုင်ပီႈၼွင်ႉၶဝ်ၼၼ်ႉလႆႈၼၼ်ႉၶႃႈၼႃႇၼေႃႈ။ ၵေႃႈၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူဝ်ႈထိုင် ၵူႈၵေႃႉၵူႈၵူၼ်းၸိူင်ႉၼင်ႇၼႆယဝ်ႉၼႆၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ။ ၼႆႉၵေႃႈၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူဝ်ႈထိုင်ၵၼ် ယဝ်ႉၵေႃႈယင်းတေမီးထႅင်ႈၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ လၢႆလၢႆတီႈ မိူၼ်ၼင်ႇဢီႇမူႇၶဝ်ၼၼ်ႉ လႆႈလၢတ်ႈၵႂႃႇၼၼ်ႉၼႆၶႃႈၼေႃႈ။ ပိူၼ်ႈၵေႃႈပၼ်ၸွတ်ႇပၼ်ၾရီးၾရီးၼႆၶႃႈ ဢွင်ႈတီႈလၢႆလၢႆပိုၼ်ႉတီႈ မိူၼ်ၼင်ႇတီႈလၢၼ်ႉ ဢၢပ်ႉတႃႇသၵူး ၼႆၶႃႈ တၢင်းပႃႇလႅတ်ႇၼၼ်ႉၼႆၶႃႈၼေႃႈ ၵေႃႈပၼ်ၸွတ်ႇလႆႈၼႆၶႃႈ။ ယဝ်ႉၵေႃႈမီးလူတ်ႉႁပ်ႉသူင်ႇၸွမ်းၶႃႈၼႃႇ ပီႈၼွင်ႉၶဝ် တွၼ်ႈတႃႇတေၵႂႃႇမႃးၸိူဝ်းၼၼ်ႉ မၼ်းၵေႃႈတေမီး လူတ်ႉႁပ်ႉသူင်ႇၼႆၶႃႈ ၵၢၼ်ၾႆးၾႃႉ သူၼ်ႇၽူႈမီးၽၢၵ်ႈ ၶဵတ်ႇ 1 ၽၢၵ်ႇၼိူဝ် ၸႄႈတွၼ်ႈၵဵင်းမႆႇၼႆၶႃႈ ပိူၼ်ႈၵေႃႈတေႁပ်ႉဢဝ် ၶၢဝ်းယၢမ်း 7 မူင်းထိုင် 9 မူင်း ယဝ်ႉၵေႃႈၵၢင်ၶမ်ႈ ပေႃးလိူၵ်ႈၵၢၼ်မႃးဝၢႆးဝၼ်း 4 မူင်းၶိုင်ႈထိုင် 8 မူင်းၼႆၶႃႈ မၼ်းၵေႃႈတေမီးတီႈၸွတ်ႇလူတ်ႉ တီႈပိၵ်ႉသီး တွၼ်ႈၸၼ်ႇၼႆၶႃႈ တီႈလၢၼ်ႉၸွတ်ႇလူတ်ႉ ၽၢႆႇတၢင်းပွတ်းၸၢၼ်း ၽၢႆႇတၢင်းတႂ်ႈၼၼ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈ ပိူၼ်ႈၵေႃႈတေၽၢၼ်ႇၵႂႃႇတၢင်းလႂ်ၽွင်ႈလႃႇ လူတ်ႉႁပ်ႉသူင်ႇၼႆႉ လူတ်ႉႁပ်ႉသူင်ႇၼႆႉၼႆၵေႃႈ လူတ်ႉၵၢၼ်ၾႆးၾႃႉ ပိူၼ်ႈတေမီးယူႇသၢမ်လမ်းၶႃႈၼေႃႈ ပီႈၼွင်ႉၶဝ်ၶႃႈ တႃႇတေႁပ်ႉသူင်ႇပီႈၼွင်ႉၶဝ် ၵႂႃႇႁဵတ်းၵၢၼ်ၼႆႉ ၶိုၼ်းမႃးၶိုၼ်း ပေႃးႁဝ်းဢမ်ႇၶႂ်ႈဢဝ်လူတ်ႉၵၢၼ်ၼၼ်ႉၶႃႈၼႃႇၼေႃႈ ၵေႃႈတေမီးတီႈ ပိူၼ်ႈၵေႃႈတေၽၢၼ်ႇတီႈတၢင်းယႅၵ်ႈတၢင်ႇလရတပ်ႉ တွၼ်ႈၸၼ်ႇ သူႇပႃႇႁၢႆးဝေးၼႆၶႃႈ ႁူင်းႁဵၼ်းဝႃးရီၵဵင်းမႆႇ တၢင်းၽႄၼွင်ႁွႆ တီႈၵၢတ်ႇၼွင်ႁွႆ ၸဵမ်ၸိူင်ႉၼင်ႇၼႆၶႃႈ။ ၼႆႉၵေႃႈပဵၼ်လွင်ႈလူတ်ႉၵႃးႁူၵ်းလေႃႉ ပိူၼ်ႈႁပ်ႉသူင်ႇ ပီႈပီႈၼွင်ႉၼွင်ႉၶဝ် တႃႇတေၵႂႃႇႁဵတ်းၵၢၼ်ၼႆႉ ပွၵ်ႈမႃးႁိူၼ်း ၸဵမ်ၸိူင်ႉၼင်ႇၼႆၵေႃႈမီးၼႆၼၼ်ႉၶႃႈ ပီႈၼွင်ႉၶဝ်။ လွင်ႈတၢင်းၸိူဝ်းၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူဝ်ႈထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်သေဢမ်ႇၵႃး ၼင်ႇႁိုဝ်ပေႃးတေၶိုတ်းတၼ်းၼၼ်ႉၶႃႈၼႃႇၼေႃႈ ၵူႈသမ်ႇသႅၼ်းပိူင် ၶၢဝ်ႇငၢဝ်းၸိူဝ်းၼႆႉ ႁဝ်းၶႃႈၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆယူႇၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယင်းမီးထႅင်ႈ ပီႈၼွင်ႉၶဝ် တွင်ႈထၢမ်ၵၼ်ၶဝ်ႈမႃးဝႃႈ ပီႈမူဝ်ၶဝ်ၼူၼ်းၶႃႈ တီႈပီႈမူဝ်ၶဝ်ၼူၼ်းၶဝ်ယူႇၼၼ်ႉ ၸွင်ႇထူမ်ႈၶႃႈႁႃႉ တႃႈလဵဝ်ပႆႇထူမ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈ သင်ဝႃႈၼမ်ႉထႅင်ႈလွပ်ႈၼိုင်ႈ ႁွပ်ႈၼိုင်ႈတေမႃးၼႆ ၶၢဝ်းတၢင်းမွၵ်ႈဝၢႆးဝၼ်းမႃးၼႆႉၼႆ တေၸၢင်ႈမႃးထိုင်တီႈတၢင်းႁူင်းပွႆႇသဵင် ဢီႇမူဝ်ၶဝ်ၼူၼ်းၶဝ်ယူႇ ယဝ်ႉၵေႃႈ တေၼၵ်းၼႃလိူဝ်သေ မိူဝ်ႈပီၵၢႆပီဢွၼ်ယူႇၶႃႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈ ထုၵ်ႇလီတူၺ်းၶၢဝ်ႇငၢဝ်းၵၼ်ဝႆႉၶႃႈ။ မၢင်တီႈပိူၼ်ႈဢိုတ်းႁဵၼ်း ဢမ်ႇပၼ်ၵႂႃႇႁူင်းႁဵၼ်းယဝ်ႉ မၢင်တီႈ ဢွင်ႈတီႈၼႃႈၵၢၼ် မၢင်တီႈပိူၼ်ႈၵေႃႈဢိုတ်းဝႆႉယဝ်ႉၼႆၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ လူဝ်ႇလႆႈၵပ်းသိုပ်ႇတူၺ်း ဢွင်ႈတီႈၼႃႈၵၢၼ်ႁဝ်းၶႃႈ ၵႂႃႇတၢင်းလႂ် မိူဝ်ႈၵၢင်ၼႂ်ၸဝ်ႉၼႆႉၵေႃႈ ၵႂၢင်ႈၶႃႈၼေႃႈ တေလႆႈၵႂႃႇတၢင်းလႂ် တေဢဝ်ၵႃးၵႂႃႇၶဝ်ႈလႆႈယူႇႁႃႉ ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ လူဝ်ႇလႆႈၵပ်းသိုပ်ႇၵပ်းသၢၼ်ၵၼ် လၢႆလၢႆတီႈ လၢႆလၢႆတၢင်းၼႆၶႃႈ။ သင်ပဵၼ်လႆႈၵမ်းမႃးယူႇ ႁဵတ်းတေၵႂႃႇယူႇတၢင်းၶူဝ်သၽၢၼ်းၼဝရတ်ႉၵေႃႈလႆႈမိူၼ်ၵၼ် ၼႆ မူႇၶဝ်ၼူၼ်းၵႂႃႇတူၺ်း လွင်ႈၼႃႈၵၢၼ်ၶိုပ်ႈၼႃႈ လွင်ႈၽေးၼမ်ႉထူမ်ႈၼမ်ႉၼွင်းထႅင်ႈၼႆၶႃႈၼေႃႈ။ တေႃႈလဵဝ် လိုဝ်ႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး ၸၢႆးၼေႃႇၾႃႉ မၢဝ်ႇလဝ်ႈၶၢဝ်ၼႆႉၵွၼ်ႇၶႃႈ။ ပၢၼ်ၸၢႆးၵူၼ်းၽၢၼ် ႁဵတ်းၵၢၼ်ၼၵ်းမဝ်းဢဝ်ႁၢပ်ႇ ၵူႈဝၼ်းမိူဝ်းၼႃႈတုၵ်ႉယၢပ်ႇ လိူဝ်သေၼႆႉၶတ်းၸႂ်ႁႃငိုၼ်း ႁိူဝ်ႉတၢၼ်ႇႁိုဝ်ၵေႃႈ ဢမ်ႇတွၼ်ႈပွင်ႇမေႃ ၼႄးၸၢတ်ႈပၢၼ်ၵဝ်ႇ ယင်းၵႃႇလၶမ်းမႃးယဝ်ႉ တင်ႈဝူင်းၵိၼ်လဝ်ႈၸွမ်းဢူၺ်းၵေႃႉလီ ပိူၼ်ႈသင်ႇလဝ်ႈလႅင် ရီႇၸႅၼ်ႇသီႇ ဢၢႆႁွမ်ၶိုၵ်ႉထူၼ်ႈ ၵူၼ်းၽၢၼ်မၢဝ်ႇပီႈႁၢင်ႈၽၢင်ၸူၼ် ႁိုဝ်မီးၼေႃႇၼူၼ်း ၵူၼ်းယူႇၸမ်ႁိမ်း ပေႃႈလဵင်ႉလဝ်ႈပၢၼ် သၢဝ်ၼွင်ႉၶုပ်ႉၵၢၼ် ယိုၼ်ႈၸွၵ်ႇလဝ်ႈတမ် ၼၢဝ်ၶႅၼ်ၵွတ်ႇမႃးႁိမ်းၸမ် ပီႈၵူၼ်းတူဝ်လင် ၵူၺ်းလႆႈတူၺ်းဢဝ် ယႃႇၸႂ်လဵၵ်ႉသင် မႃးလႆႈၸိူဝ်းႁဝ်း ယုၵ်ႉၸွၵ်ႇလဝ်ႈၶၢဝ် ၵူၼ်းၽၢၼ်ႁၵ်ႉတႄႉမၢင်ဢဝ် ဢမ်ႇမေႃလႅၼ်ၵဝ် ယိင်းတူၵ်းၼမ်ႉတႃ ႁၢၵ်ႇမီးဝၼ်းလႂ် ၶဝ်ထိင်းၸဝ်ႈပႆ ပရူတ်ႇၸူင်ပိၵ်ႉမႃး ဢၢႆႈပၢဝ်ႇပၢၼ်ၼွၵ်ႈၶွၵ်ႈၼႃး ယင်းရေႃးၵၢၼ်တႃႇ ႁူၼ်ၶိုၼ်းပၢၼ်ၵဝ်ႇ မဝ်ယဝ်ႉလူးၼႆ ႁွင်ႉၵႂၢမ်းထႆး သုၼ်ၶဝ်လေႃးလႄး ယႃႇၼႅတ်ႈဢွၼ်ၵၼ်သေၼႄး ႁၵ်ႉၼွင်ႉတႄႉလႄႈ တႅမ်ႈၵႂၢမ်းၼႆႉယိုၼ်ႈၾႃႉ။ ၵူၼ်းၽၢၼ် ႁဵတ်းၵၢၼ်ၼၵ်း မဝ်ဢဝ်ႁၢပ်ႇ ၵူႈဝၼ်းမိူဝ်းၼႃႈတုၵ်ႉယၢပ်ႇ လိူဝ်သေၼႆႉ ၶတ်းၸႂ်ႁႃငိုၼ်း ႁိူဝ်ႉတၢၼ်ႇႁိုဝ်ၵေႃႈ ဢမ်ႇတွၼ်ႈပွင်ႇမေႃ ၼႄၸၢတ်ႈပၢၼ်ၵဝ်ႇ ယင်းၵႃႇလၶမ်းမႃးယဝ်ႉ တင်ႈဝူင်းၵိၼ်လဝ်ႈ ၸွမ်းဢူၺ်းၵေႃႉလီ ပိူၼ်ႈသင်ႇလဝ်ႈလႅင် ရီႇၸဵၼ်ႇသီႇ ဢၢႆႁွမ်ၶိုၵ်ႉထူၼ်ႈ ၵူၼ်းၽၢၼ်မၢဝ်ႇပီႈ ႁၢင်ႈၽၢင်ၸူၼ် ႁႂ်ႈမီးၼေႃႈၼူၼ် ၵူၼ်းယူႇၸမ်ႁိမ်း ပေႃႈလဵင်ႉလၢဝ်ပၢၼ် သၢဝ်ၼွင်ႉၶုပ်ႉၵၢၼ် ယိုၼ်ႈၸွၵ်ႇလဝ်ႈတမ် ၼၢဝ်ၶႅၼ်ၵွတ်ႇမႃးႁိမ်းၸမ် ပီႈၵူၼ်းတူဝ်လမ် ၵူၺ်းလႆႈတူၺ်းဢဝ် ယႃႇၸႂ်လဵၵ်ႉသင် မႃးလႆႈၸိူဝ်းႁဝ်း ယုၵ်ႉၸွၵ်ႇလဝ်ႈၶၢဝ် ၵူၼ်းၽၢၼ်ႁၵ်ႉတႄႉမၢင်ဢဝ် ဢမ်ႇမေႃလႅၼ်ႈၵဝ်ႇ ယိင်းတူၵ်းၼမ်ႉတႃ ႁၢၵ်ႇမီးဝၼ်းလႂ် ၶဝ်ထိင်းၸဝ်ႈပႆ ပရူတ်ႇၸူင်ပိၵ်ႉမႃး ဢၢႆပၢဝ်ႇပၼ်ၼွၵ်ႈၶွၵ်ႈၼႃး ယင်းရေႃးၵၢၼ်တႃႇ ႁူၼ်ၶိုၼ်းပၢၼ်ၵဝ်ႇ မဝ်ယဝ်ႉလူးၼႆ ႁွင်ႉၵႂၢမ်းထႆး သုၼ်ႇၶဝ်လေႃးလႄး ယႃႇၼႅတ်ႈဢွၼ်ၵၼ်သေၼႄး ႁၵ်ႉၼွင်ႉတႄႉလႄႈ တႅမ်ႈၵႂၢမ်းၼႆႉယိုၼ်ႈၾႃႉ တၢင်းႁၵ်ႉၸၢႆးၼႆႉ တိုၼ်းဢၼ်ဝႆႉပဵၼ်သူၼွင်ႉယဝ်ႉ ယႃႇပွႆႇပၼ်ပီႈႁဝ်းမဝ် ရၵ်ႉထိူဝ်ၶၢင်ႈလဵဝ် ပရူတ်ႇၸူင်ႁဵၼ်ၸႂ်။ ၶႃႈ ပီႈၼွင်ႉႁဝ်းၶဝ်ၶႃႈ ထွမ်ႇၽဵင်းၵႂၢမ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇငၢဝ်း မိူဝ်ႈၼႆႉၵေႃႈ ၵမ်ႈၼမ်တေပဵၼ်ၼမ်ႉထူမ်ႈၼမ်ႉၼွင်း လၢႆလၢႆပိုၼ်ႉတီႈ သဵၼ်ႈတၢင်းၵႂႃႇတႃႇပႆတၢင်း ၼင်ႇႁိုဝ်ပေႃးတေလွတ်ႈၽေးၶႃႈ။ ယၢမ်းၽွင်းတေႃႈလဵဝ် မိူဝ်ႈၶၢဝ်းယၢမ်း 9 မူင်းပၢႆ 30 မိၼိတ်ႉ ဝၼ်းထီႉ 25 လိူၼ် 9 2024 သဵၼ်ႈတၢင်းၵဵင်းမႂ်ႇ ၵဵင်းႁၢႆးၼႆၶႃႈ ၼႂ်းမိူဝ်ႈဝူင်ႈၵၢင် တီႈတၢင်းဝဵင်းပႃႇပဝ်ႈ ၼႂ်းဢမ်းၽိူဝ်းဝဵင်းပႃႇပဝ်ႈၼၼ်ႉၼႆၶႃႈ လူတ်ႉၵူႈဢၼ်ၶႃႈ ၵႂႃႇမႃးဢမ်ႇလႆႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ယွၼ်းပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ၸႃႉၸိူဝ်းဢၼ်တေၵႂႃႇတၢင်းၵဵင်းႁၢႆး ၽၢၼ်ႇတၢင်းဝဵင်းပႃႇပဝ်ႈၼၼ်ႉၼႆၶႃႈ တေႃႈလဵဝ် လူတ်ႉၵႃးၶၢမ်ႈဢမ်ႇလႆႈၶႃႈၼေႃႈ ၵူႈဢၼ်ၼႆၶႃႈ။ ယဝ်ႉၵေႃႈ ယွၼ်းၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း ပေႃးဝႃႈတေဢွၵ်ႇတႃႈဢွၵ်ႇတၢင်းၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉ တၢင်းသဵၼ်ႈတၢင်းၸၢင်ႉၵၢၼ်း ဢၼ်တီႈမီးၼမ်ႉထူမ်ႈၼႆၶႃႈ ယၢမ်းၽွင်းတေႃႈလဵဝ် ၼမ်ႉဢိူဝ်ႇသုင်မႃးၼႃႇယဝ်ႉ ႁဵတ်းႁႂ်ႈၶိုၼ်ႈၼမ်ႉၼၼ်ႉၼႆၶႃႈ မၼ်းၵႂႃႇၽင်ၽၢပ်ႈသႂ်ႇ ဢၼ်တီႈပိူၼ်ႈၵၼ်ႈဝႆႉၼၼ်ႉၶႃႈ ယႃႇပေဢဝ်လူတ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းၵၼ်ၸွမ်းၼႆၼၼ်ႉၶႃႈ မႃးၽၢၵ်ႇတွၼ်ႈတူၺ်းထိုင်ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇၼၼ်ႉမႃးၼႆၵေႃႈ ပီႈၼွင်ႉၶဝ်တေမႃးတူၺ်းထႅင်ႈၼႆၶႃႈၼေႃႈ တီႈတၢင်းမိူင်းႁၢင်တူင်းၶႃႈ ၼမ်ႉၾူၼ်ၵေႃႈၼမ် 31 မီႇလီႇမႅတ်ႉယဝ်ႉၼႆၶႃႈ။ ၼမ်ႉၼႂ်းပိုၼ်ႉတီႈၼၼ်ႉၵေႃႈ ၼမ်ႉတေၼမ်တီႈတၢင်းထႃႈဝၢင်းတၢၼ်ၼႆၶႃႈ ထႃႈဝၢင်းတၢၼ်ၶႃႈၼေႃႈ။ ယဝ်ႉၵေႃႈ လၢႆလၢႆတီႈၸွမ်းၼႆၶႃႈ။ ဢၼ်ထီႉသွင်ၵေႃႈ တေပဵၼ်ႁူၺ်ႈမႄႈထႃႈၸၢင်ႉ ဝၢၼ်ႈပူင်း မီးၼမ်ႉႁႅင်းသီၶုၼ်ႇယူႇၼႆၶႃႈ။ ၵူၺ်းၵႃႈ ယင်းတိုၵ်ႉပဵၼ်ပၵတိ ဢမ်ႇပႆႇႁၢဝ်ႈႁႅင်းၵႃႈႁိုဝ်။ တၢင်းႁၢင်တူင်း ၸိူဝ်းၼႆႉ ၵၢင်ၼႂ်ၸဝ်ႉၼႆႉၵေႃႈ တီႈၼမ်ႉၼႂ်းမိူင်မႄႈတႃႈၸၢင်ႉၼၼ်ႉၼႆၵေႃႈ သုင်ၶိုၼ်ႈမႃး 90% ၶႃႈ။ လူဝ်ႇလႆႈၾၢင်ႉၵၼ်ဝႆႉ လမ်းမိူင်မႄႈၶၢၵ်ႇ ယူႇၼႂ်း ၸိူဝ်းၼႆႉၶႃႈ သူပ်းမႄႈၶႃႇၼႆၶႃႈ။ လႄႈၵေႃႈ လႆႈႁပ်ႉလွင်ႈၼမ်ႉပိင်း ၶဝ်ႈမႃးဢိူဝ်ႇလူၼ်ႉၼႂ်းပိုၼ်ႉတီႈၼႆၶႃႈ ပီႈၼွင်ႉၶဝ်။ ယၢမ်းၽွင်းတေႃႈလဵဝ်ၵေႃႈ လွင်ႈၸွႆႈထႅမ်ပီႈၼွင်ႉၶႃႈ ဝၢၼ်ႈၵူၼ်းမိူင်း ဢၼ်ႁူပ်ႉထူပ်းၽေးၼမ်ႉထူမ်ႈၼမ်ႉၼွင်း ယၢမ်းၽွင်းတေႃႈလဵဝ်ၵေႃႈ တေလႆႈၵႂႃႇၸႅၵ်ႇၸၢႆႇပၼ်ထူင်သၢႆးၶႃႈၼေႃႈ၊ ၸႅၵ်ႇၸၢႆႇပၼ်ၼမ်ႉၵိၼ် လႄႈ ၶဝ်ႈၵွင်ႇၼႆၶႃႈ။ ၸွႆႈထႅမ်ပီႈၼွင်ႉၶဝ် ယုၵ်ႉၶူဝ်းၶွင်ၶိုၼ်ႈဝႆႉတီႈသုင် ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် လၢႆလၢႆၾၢႆႇ ဢၼ်ပိူၼ်ႈႁၢင်ႈႁႅၼ်းၵၼ်ဝႆႉၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မိူဝ်ႈ 10 မူင်းပၢႆ 20 မိၼိတ်ႉၼႆၶႃႈ ၽၢႆႇမၼ်ႈၵိုမ်း တၢင်းမိူင်းသၼ်သၢႆးၶဝ်ၵေႃႈ ႁၢႆးငၢၼ်းမႃး ၵဵဝ်ႇၵပ်းလွင်ႈၼမ်ႉၼႂ်းပိုၼ်ႉတီႈ။ တေႃႈလဵဝ်ၵေႃႈ တၢင်း P67 ၼၼ်ႉၼႆၶႃႈၼေႃႈ သုင်ဝႆႉယူႇတီႈ 3.84 မဵတ်ႉၼႆၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼေႃႈ ၼႂ်းၶၢဝ်းယၢမ်း မၼ်းၵေႃႈၶိုၼ်ႈမႃးထႅင်ႈ 12 သႅၼ်ႇတီႇမီႇတႃႇၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈမီးလွင်ႈသုၵ်ႉသၵ်ႉ ယဝ်ႉၵေႃႈ တေၸၢင်ႈႁဵတ်းႁႂ်ႈၼမ်ႉလူၼ်ႉမႃးထႅင်ႈၼမ်မိူၼ်ၵၼ်ၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၵူႈၾၢႆႇၾၢႆႇ ၵူႈဢၼ်ဢၼ် ၼင်ႇႁိုဝ်ပေႃးတေၶိုတ်းတၼ်း မွၵ်ႇလၢတ်ႈထိုင်ပေႃႈမႄႈပီႈၼွင်ႉၶဝ် ၵူႈတီႈၵူႈတၢင်းၼၼ်ႉၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းထႅင်ႈၼႆၶႃႈ မီးထႅင်ႈတီႈလႂ်ၽွင်ႈၼႆၶႃႈ။ သဵၼ်ႈတၢင်းမႄႈဢွၼ် သဵၼ်ႈတၢင်းၵႂႃႇပၢင်ႁႆး တၢင်းထဵပ်ႈသတဵတ်ႈၶႃႈၼေႃႈ လိၼ်ၵူၼ်ႇ လိၼ်ယုတ်ႇ လိၼ်ပၢင်း တူၼ်ႈမႆႉလူမ်ႉၵူၼ်ႇ တဵင်ႇၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉ ယႃႇပေၽုင်ႇၵႂႃႇလႄႇ ၸွမ်းမႄႈၵမ်ႈပွင် မႄႈဢွၼ် ၸွမ်းပၢင်ႁႆး ၸဵမ်ၸိူဝ်း ယႃႇပေၽုင်ႇၵႂႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ် မၼ်းၽူၼ်တူၵ်းမႃးၼမ် လိၼ်ၵူတ်ႇ လိၼ်ယုၼ်ႇ လိၼ်ပင်း ႁဵတ်းႁႂ်ႈသဵၼ်ႈတၢင်းၵႂႃႇမႃး ယၢပ်ႇၵပ်းၵိၼ်းၶၢၼ်ၸႂ်ၵၼ်လႆႈၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ၸိူင်ႉၼင်ႇၼႆၶႃႈၼေႃႈ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တၢင်းပၢင်းၾႅၼ်းၼႆႉၶႃႈ တီႈတၢင်းပႃႇမဵင်ႈ လွႆသၵဵတ်းၵေႃႈ မီးလိၼ်သလႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ သဵၼ်ႈတၢင်းၵႂႃႇ ၵဵင်းမႂ်ႇ ၵဵင်းႁၢႆး မီးလိၼ်သလႆႉ လိၼ်ၵူၼ်ႇမႃးၼႆၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ လူတ်ႉၵႃးတီႈပိူၼ်ႈၸွတ်ႇဝႆႉ ၶပ်ႉယႂ်ႇၵၼ်ဝႆႉ တၢင်းသဵၼ်ႈတၢင်းမႁီႇတူၼ်း မိူဝ်ႈၼႆႉ တေႃႈလဵဝ်ၼႆႉၼႆၵေႃႈ လူတ်ႉၵႃးၵေႃႈၼမ်ၶႃႈ ႁဵတ်းႁႂ်ႈၵႂႃႇမႃးယၢပ်ႇၶၢၼ်ၸႂ်လႄႈ တေလႆႈၸႂ်ႉၶၢဝ်းယၢမ်းထိုင်ဢိတ်းဢွၼ်ႇၼိုင်ႈၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈ ပဵၼ်ထႅင်ႈၼိုင်ႈဢၼ်ၶႃႈၼေႃႈ ပီႈၼွင်ႉၶဝ် တေလႆႈထွမ်ႇတူၺ်းၶၢဝ်ႇငၢဝ်း တေၵႂႃႇတီႈလႂ်တၢင်းလႂ်ၶႃႈၼႃႇ။ မီးထႅင်ႈၼႆၶႃႈ ပီႈၼွင်ႉၶဝ်ၶႃႈ တေႃႈလဵဝ်ၵေႃႈ ပိူၼ်ႈတေလၢႆႉၽၢႆႇ ႁႂ်ႈႁဝ်းၶႃႈလႆႈတိတ်းတၢမ်း လွင်ႈၼမ်ႉထူမ်ႈၼမ်ႉၼွင်း ဢမ်ႇဝႃႈတေပဵၼ် สวท. ၵဵင်းမႂ်ႇ PRD ၼႆၶႃႈၼေႃႈ ပီႈၼွင်ႉၶဝ် ႁပ်ႉၶဝ်ႈၵႂႃႇတူၺ်းလႆႈၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢွင်ႈတီႈတီႈလႂ် ႁဝ်းထုၵ်ႇလီလႆႈၵႂႃႇတီႈလႂ်တၢင်းလႂ် ထွမ်ႇတူၺ်းဝႃႈ တေမီးလွင်ႈလွတ်ႈၽေးၸိူင်ႉႁိုဝ် ၸဵမ်ၸိူင်ႉၼင်ႇၼႆၶႃႈ။ ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈတူဝ်ႈထိုင် ပီႈၼွင်ႉၶဝ်ၶႃႈ။ သဵၼ်ႈတၢင်းတေႃႈလဵဝ်ၼၼ်ႉၼႆၶႃႈၼေႃႈ ဢွင်ႈတီႈမီးၼမ်ႉဢိူင်ႇထူမ်ႈၶင် တၢင်းမိူင်းၵဵင်းမႂ်ႇ တေမီးယူႇတီႈတၢင်း သဵၼ်ႈတၢင်းၶူဝ် တၢင်းလွတ်ႈပႃႇလႅတ်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼမ်ႉထူမ်ႈၶင်ဝႆႉ တၢင်းလွတ်ႈတင်းသွင်ၾင်ႇၶႃႈ ဢမ်ႇပၼ်ၵႂႃႇမႃးလႆႈၼႆၶႃႈၼေႃႈ။ သဵၼ်ႈတၢင်းလွတ်ႈပႃႇလႅတ်ႇၶႃႈၼႃႇ တၢင်းတေမႃးတၢင်းၸၢင်ႉၵၢၼ်းၼႆႉၶႃႈ ပိၵ်ႉဢိုတ်းဝႆႉတီႈႁိမ်းၼႃႈႁူင်းႁဵၼ်းၽိမၢၼ်းတဵၵ်းၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ သဵၼ်ႈတၢင်းထၼူၼ်ၸၢင်ႉၵၢၼ်းၼႆႉၶႃႈ သႅင်ႇၵရီႇလႃႇၼႆႉၶႃႈ ယႅၵ်ႈရၵႅင်း မူႇဝၢၼ်ႈၵဵင်းမႂ်ႇ လႅၼ်းရတိ လၢၼ်ႉၼႃး ပႃႇၽၢဝ်းၼွၵ်ႈ ပႃႇလႅတ်ႇ ၸိူဝ်းၼႆႉ မီးၼမ်ႉသုင်ၶႃႈ ပဵၼ်သဵၼ်ႈတၢင်းယၢဝ်းလူင်ဝႆႉ လူတ်ႉဢမ်ႇၸၢင်ႈၵႂႃႇမႃးလႆႈၶႃႈၼႃႇ။ ၼႆႉၵေႃႈ ထွမ်ႇတူၺ်းလီလီၶႃႈၼေႃႈ။ သဵၼ်ႈတၢင်းၸရိူၼ်းပရထဵတ်ႈၼႆႉၶႃႈ တီႈတၢင်းဝတ်ႉၸႆးမူင်းၶူၼ်း ႁူင်းႁဵၼ်းရေႇယီႇၼႃႇ ၼႆၶႃႈ ႁူင်းႁဵၼ်းၽႃႉႁိုဝ်ထႆး လႄႈ ႁူင်းႁဵၼ်းမူင်းၾွတ်ႉ မီးၼမ်ႉထူမ်ႈသုင်ၶႃႈ လူတ်ႉဢမ်ႇၸၢင်ႈၵႂႃႇမႃးလႆႈမိူၼ်ၵၼ်ၶႃႈၼႃႇ တေႃႈလဵဝ်ၼႆႉၼႆၶႃႈၼေႃႈ။ ယင်းတေမီးထႅင်ႈ တီႈတၢင်း ဢွင်ႈတီႈထိူၼ်းလူတ်ႉတႂ်ႈၶူဝ် သလီႇဝဵင်းၽိင်းၼႆၶႃႈ တီႈဝင်းသိင်ႇၶမ်း ထၼူၼ်ၸရိူၼ်းလၢတ်ႈၼၼ်ႉ ၼမ်ႉထူမ်ႈၶင်တၢင်းလွတ်ႈတင်းသွင်ၾင်ႇၶႃႈ ပိူၼ်ႈဢမ်ႇပၼ်ၵႂႃႇမႃးယဝ်ႉၼႆၶႃႈ တေႃႈလဵဝ်ပိူၼ်ႈပိၵ်ႉဝႆႉၼႆၶႃႈ။ သွႆးလၢပ်ႈတူၼ်ႈယၢင်ၶႃႈ သွႆးလၢပ်ႈတူၼ်ႈယၢင်ၼၼ်ႉၼႆၵေႃႈ မီးၼမ်ႉဢိူဝ်ႇသုင် 60 သႅၼ်ႇတီႇမီႇတႃႇ လူတ်ႉၵေႃႈ လူတ်ႉလဵၵ်ႉဢမ်ႇၸၢင်ႈၵႂႃႇမႃးလႆႈမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တီႈၵၢတ်ႇၵွမ်ႈၶႃႈ ၵၢတ်ႇၵွမ်ႈမီးၼမ်ႉထူမ်ႈသုင်ၸင်း ပိုၼ်ႉၽိဝ်သဵၼ်ႈတႃႈသၢႆတၢင်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ လူတ်ႉလဵၵ်ႉဢမ်ႇၸၢင်ႈၵႂႃႇမႃးၼႆၶႃႈၼေႃႈ လူတ်ႉယႂ်ႇတေၵႂႃႇမႃးလႆႈယူႇ ၵူၺ်းၵႃႈ ပေႃးတေႁေႃႈလူတ်ႉႁေႃႈၵႃးၵေႃႈ ထုၵ်ႇလီလႆႈႁေႃႈထိူင်းထိူင်းဢိတ်းဢွၼ်ႇၼိုင်ႈၶႃႈ။ ထၼူၼ်ဝဵင်းၽိင်းၶႃႈ မီးၼမ်ႉထူမ်ႈသုင် 60 သႅၼ်ႇတီႇမီႇတႃႇၼႆၶႃႈ လူတ်ႉဢမ်ႇၸၢင်ႈၵႂႃႇမႃးလႆႈၶႃႈၼႃႇ။ ယဝ်ႉၵေႃႈ တီႈတၢင်းယႅၵ်ႈၼဝရတ်ႉတဝၼ်းဢွၵ်ႇၼႆၶႃႈ ၵႂႃႇတၢင်းလိမ်းပိင်း သၢမ်ယႅၵ်ႈဝတ်ႉမိူင်းၵၢႆၶႃႈၼေႃႈ မီးၼမ်ႉထူမ်ႈသုင်ၶႃႈ လူတ်ႉဢမ်ႇၸၢင်ႈၵႂႃႇမႃးလႆႈမိူၼ်ၵၼ်ၶႃႈ။ သဵၼ်ႈတၢင်းဘမ်ရုင်ရၢတ်ႈၼႆၶႃႈ ပီႈၼွင်ႉၶဝ်ၶႃႈ မီးၼမ်ႉထူမ်ႈၸွမ်းသဵၼ်ႈတႃႈသၢႆတၢင်း လူတ်ႉၵေႃႈယင်းတိုၵ်ႉၵႂႃႇမႃးလႆႈယူႇ။ ထၼူၼ်ၸရိူၼ်းမိူင်းၵေႃႈ မီးၼမ်ႉထူမ်ႈဢိူဝ်ႇမၢင်ပိုၼ်ႉတီႈၶႃႈ လူတ်ႉၵေႃႈၵႂႃႇမႃးလႆႈယူႇၼႆၼၼ်ႉၶႃႈ ပီႈၼွင်ႉၶဝ်။ လွင်ႈတၢင်းၸိူဝ်းၼႆႉၵေႃႈ ၾႆးတၢင်းၶၢမ်ႈၼၼ်ႉ ပိူၼ်ႈတေပိၵ်ႉဝႆႉ ၾႆးၶဵဝ်ၾႆးလႅင်ၼၼ်ႉၶႃႈၼေႃႈ ပိူၼ်ႈတေပိၵ်ႉဝႆႉတီႈသဵၼ်ႈတၢင်း ၼႃႈႁူင်းႁဵၼ်းၽႃႉႁိုဝ်ထႆး ၼႃႈႁူင်းႁဵၼ်းရေႇယီႇၼႃး ၼႃႈႁူင်းႁဵၼ်းဢၼုပၢၼ်းသူၼ်တဵၵ်းၶႃႈ ၼႂ်းပႃႇသႃႇၼႆၶႃႈ ႁူင်းႁဵၼ်းဝိၸႆးဝိထယႃးၼႆၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ၶတ်းၸႂ်မႃးဢပ်ႉတဵတ်ႉ ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် တေၵႂႃႇမႃးတၢင်းလႂ်ၵေႃႈ ႁႂ်ႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၼႆၼႆၶႃႈ။ ၼႆႉၵေႃႈပဵၼ်လွင်ႈၶၢဝ်ႇငၢဝ်း လွင်ႈၶိုပ်ႈၼႃႈ လွင်ႈၼမ်ႉထူမ်ႈၼမ်ႉၼွင်း တၢင်းၸႄႈတွၼ်ႈၵဵင်းမႂ်ႇၼႆၶႃႈ။ ယဝ်ႉၵေႃႈ တၢင်းလမ်းပၢင်း တၢင်းဝၢင်းၼိူဝ် လၢႆလၢႆတီႈၼႆႉၵေႃႈ ၼမ်ႉထူမ်ႈၼမ်ႉၼွင်းမိူၼ်ၵၼ်ၶႃႈ လၢႆၸႄႈတွၼ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵေႃႈၽၢၵ်ႇတွၼ်ႈတူဝ်ႈထိုင် ႁႂ်ႈၽၢၵ်ႇၾၢင်ႉၵၼ်ဝႆႉ ယူႇတီႈလႂ်တၢင်းလႂ်ၵေႃႈ လူဝ်ႇလႆႈၶိုတ်းတၼ်းၶၢဝ်ႇငၢဝ်းၵၼ်ယဝ်ႉၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ မႃးၽၢၵ်ႇတွၼ်ႈတူဝ်ႈထိုင်ၵၼ်ၸိူင်ႉၼင်ႇၼႆၶႃႈၼေႃႈ။ ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ်ၼိုင်ႈႁူဝ်ၵွၼ်ႇၶႃႈ။ ၼွင်းၵၼ် ၸိူင်ႉၼင်ႇၼႆၸွမ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ သဵၼ်ႈတၢင်းၼမ်ႉၽွင်း တႃႈလဵဝ်ၼႃႈ တီႈ ဢႅမ်ႇၽရႅတ်ႉ သဵၼ်ႈတၢင်းၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ လၢႆလၢႆတီႈၵေႃႈ ၼမ်ႉဢိူဝ်ႇထူမ်ႈ ၶိုင်ႈၶႃယဝ်ႉၼႆၶႃႈ တၢင်းယႅၵ်ႈဝေႃးရဝူင်းၼႆႉၼႆၶႃႈၼေႃႈ တီႈႁိမ်းယႅၵ်ႈ ႁိမ်းတီႈမူႇၶဝ်ၼူၼ်းၶဝ်ႁဵတ်းၵၢၼ်ၼႆႉၼႆၶႃႈ။ ယဝ်ႉၵေႃႈ ပိုၼ်ၽၢဝ်ႇပၼ်ထႅင်ႈၵမ်းဢွၼ်ႇၼိုင်ႈၶႃႈ သဵၼ်ႈတၢင်းၵဵင်းမႂ်ႇ ၵဵင်းႁၢႆး ၸူဝ်ႈၵႃႈဝူင်ႈဝၢင်ႈ ဢမ်းၽိူဝ်းဝဵင်းပႃႇပဝ်ႈၶႃႈၼေႃႈ။ တႃႈလဵဝ်ၼႆႉ လူတ်ႉၵူႈလမ်းၵူႈဢၼ် လူတ်ႉလဵၵ်ႉလူတ်ႉယႂ်ႇ ဢမ်ႇဝႃႈ ဢမ်ႇၽၢၼ်ႇၵႂႃႇမႃးလႆႈ သဵၼ်ႈတၢင်းၶၢတ်ႇဝႆႉၼႆၶႃႈ ပီႈၼွင်ႉၶဝ်ၶႃႈ။ တွၼ်ႈတႃႇတေၵႂႃႇမႃးပႆ ၵဵင်းမႂ်ႇ ၵဵင်းႁၢႆး ၵဵင်းႁၢႆး ၵဵင်းမႂ်ႇၵေႃႈ ထွမ်ႇတူၺ်းၶၢဝ်ႇငၢဝ်းလီလီ ထုၵ်ႇလီလႆႈၵႂႃႇတၢင်းလႂ်။ ယဝ်ႉၵေႃႈ သဵၼ်ႈတၢင်းမႄႈဢွၼ် ဝႃႈ ပၢင်ႁႆး ဝႃႈ ပၢင်ၾႅၼ်း ဝႃႈ ၸဵမ်လႄႈ မၢင်ပိုၼ်ႉတီႈ တေမီးလိၼ်ၵူတ်ႇ လိၼ်ယုၼ်ႇ လိၼ်ပင်းမႃးၼႆၶႃႈ ပီႈၼွင်ႉၶဝ်ၶႃႈ လိၼ်ၵူၼ်ႇမႃးၼႆၶႃႈ။ ၼႆၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၶႃႈၼႃႈ။ ၵွပ်ႈပိူဝ်ႈၼၼ် ၼႆသင်ပဵၼ်လႆႈၵေႃႈ ဢမ်ႇဢွၵ်ႇၶၢဝ်းတၢင်းၼၼ်ႉၶႃႈၼေႃႈ သင်ပွင်ပဵၼ်လႆႈၼႆၶႃႈ။ ၼႆၵေႃႈ ပဵၼ်ၶၢဝ်ႇငၢဝ်း ၶိုတ်းတၼ်း ဢဝ်မႃးၽၢၵ်ႇတွၼ်ႈ တူဝ်ႈထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆယဝ်ႉၶႃႈ။ ၶၢဝ်းယၢမ်းမူတ်းသဵင်ႈၶႃႈ ပီႈၼွင်ႉၶဝ် တေယွၼ်းၽၢတ်ႇယၢၼ် ပီႈၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပီႈၼွင်ႉၶဝ်ထႅင်ႈ ၸိူင်ႉၼင်ႇၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းလႄႈ ယွၼ်းသူးပၼ် ႁႂ်ႈပီႈၼွင်ႉၶဝ် ယူႇလီၵၢင်ႉယၢၼ်ၽေးၶဵၼ်ၶႃႈ။ လွတ်ႈၽေးလွင်ႈၼမ်ႉဢိူဝ်ႇ ၼမ်ႉထူမ်ႈ ၼမ်ႉၼွင်းၶႃႈၼေႃႈ ယႃႇပေႁႂ်ႈလႆႈထူပ်းၺႃးၶႃႈၼႃႈ။ ယဝ်ႉၵေႃႈ သင်ဝႃႈထူပ်းယဝ်ႉၼႆၵေႃႈ တေလႆႈမီးဝႆႉ ၸႂ်ၵတ်းၸႂ်ယဵၼ်ၼႆၶႃႈ။ ၼင်ႇႁိုဝ်ပေႃးတေလွတ်ႈၽေး ၼင်ႇႁိုဝ်ပေႃးတေတေႃႇသူႈမၼ်းၵႂႃႇလႆႈၼၼ်ႉၼႆၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈ တူဝ်ႈထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၽၢတ်ႇယၢၼ်ပီႈၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၶႃႈၼႃႈ။ တွၼ်ႈတႃႇၽဵင်းၵႂၢမ်း ဢၼ်ယွၼ်းၵၼ်ၶဝ်ႈမႃး မၢင်ႁူဝ် ယိင်းမူႇၶဝ်ၼူၼ်း ႁႃဢမ်ႇႁၼ်ၶႃႈဢေႃႈ။ ယွၼ်းၼွမ်းယႂ်ႇၼမ်ၶႃႈၼႃႈ ယွၼ်းၼွမ်းတႄႉတႄႉဝႃႈဝႃႈၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ဢၼ်မႃးၵေႃႈ မၼ်းႁၼ်လႆႈ ၵိုင်ႉၵၢင်ႉႁၼ်လႆႈၵမ်းလဵဝ်ၶႃႈၼေႃႈ။ ၵေႃႈတေယၢပ်ႇဢိတ်းဢွတ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၽၢတ်ႇယၢၼ်ပီႈၼွင်ႉၶဝ်မိူဝ်းယဝ်ႉၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းပီႈၼွင်ႉႁဝ်းၶဝ်ထႅင်ႈၶႃႈၼႃႈ။ တွၼ်ႈတႃႇမိူဝ်ႈၼႆႉ ယိင်းမူႇၶဝ်ၼူၼ်း ဢဝ်မႃးတင်းၽဵင်းၵႂၢမ်းၼႆၶႃႈ ဝၢၼ်ႁူထုၵ်ႇၸႂ်ထႅင်ႈၼိုင်ႈႁူဝ်သေ မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်သေ တေယွၼ်းၽၢတ်ႇယၢၼ်မိူဝ်းၵွၼ်ႇ ၸင်ႇၶိုၼ်းမႃးထူပ်းၵၼ်ထႅင်ႈၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ ၽၢတ်ႇယၢၼ်မိူဝ်းယဝ်ႉၶႃႈ။ မႂ်ႇသုင်ၶႃႈ။ ข่าวต้นชั่วโมง 11 นาฬิกา กับปณิสรา ผันแก้วค่ะ นายกรัฐมนตรีเปิดโครงการกระตุ้นเศรษฐกิจ มั่นใจทำให้ประชาชนมีคุณภาพชีวิตที่ดีขึ้น อีกสักครู่กลับมาติดตามรายละเอียดค่ะ เช็คด่วน คุณมีอาการเหล่านี้หรือไม่ ท้อแท้ เศร้า ไม่อยากทำอะไร เบื่ออาหารหรือทานมากไป นอนหลับยาก อ่อนเพลีย สมาธิไม่ดี ทำอะไรช้า กระสับกระส่าย